မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 1 2021 ၶႃႈ ပီတႆး 2115 ၼီႈ မိူဝ်ႈၼႆႉ ဝၼ်းပုတ်ႉတႄႉၼေႃႈ ၶၢဝ်းယၢမ်း 3 မူင်း 41 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ်တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉတႆးၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူဝ်ႈဝႃး ဝၼ်းထီႉ 26 လိူၼ်ထူၼ်ႈ 1 2021 ၶႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇ ႁူမ်ႈၵၼ်သေ ၽိုၵ်းၽွၼ်ႉၵၢၼ်သိုၵ်းထႅင်ႈဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းမၢၼ်ႈလၢတ်ႈဝႃႈ ယွၼ်ႉပၼ်ႁႃပၢင်လိူၵ်ႈတင်ႈသေ တေဢမ်ႇသိမ်းဢႃႇၼႃႇ ဢၼ်ဝႃႈၼၼ်ႉၵေႃႈ ဢမ်ႇလၢမ်းၶၢတ်ႈလႆႈၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသၢမ် ၽၢႆႇဢုပ်ႉပိူင်ႇၸႄႈဝဵင်းသီႇပေႃႉ ႁွင်ႉၽူႈဢွၼ်ႁူဝ် လူင်းလၢႆးမိုဝ်းသၢၼ်ၶတ်း ၽၢႆၼမ်ႉတူႈ ၵႂႃႇတွင်ႈထၢမ်တီႈလုမ်းၼႆယဝ်ႉ။ ဢေႃႈၶႃႈ ၵေႃႈ တၵ်ႉသူၸဝ်ႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ၼင်ႇႁိုဝ်ပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သၢႆငၢႆ ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈ ယၢမ်းလဵဝ် ပဵၼ်ဝႆႉၸိူင်ႉႁိုဝ်ၼႆ ႁဝ်းၶႃႈလႆႈၶၢဝ်ႇမႃးဝႃႈ သိုၵ်းဢူၺ်းလီသွင်ပီႈၼွင်ႉ ႁူမ်ႈႁႅင်းၵၼ်သေ ၽိုၵ်းၽွၼ်ႉၵၢၼ်သိုၵ်းဝႆႉထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၼၼ်ႉ ႁဝ်းၶႃႈ ၵႂႃႇတူၺ်းၶၢဝ်ႇၸွမ်းၵၼ်ၶႃႈ။ မိူဝ်ႈဝႃး ဝၼ်းထီႉ 26 လိူၼ်ထူၼ်ႈ 1 2021 ၶႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်းၼႆႉၼေႃႈ ႁူမ်ႈၵၼ်ၽိုၵ်းၽွၼ်ႉၵၢၼ်သိုၵ်းသေ တေဢၢၼ်းႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈသီႇပေႃႉ ၵျွၵ်ႉမႄး တူၵ်းၸႂ်ထၢင်ႇဝႃႈ ပဵၼ်ပၢင်တိုၵ်းၵၼ်ထႅင်ႈဝႃႈၼႆ။ မိူဝ်ႈၶၢဝ်းယၢမ်း 7 မူင်းၵမ်းၼိုင်ႈ ထိုင်မႃးၶၢဝ်းယၢမ်း 10 မူင်း 20 မိၼိတ်ႉ ထႅင်ႈၵမ်းၼိုင်ႈၼႆယဝ်ႉ။ ၽၢၵ်ႇထိုင်ပေႃႈမႄႈၵူၼ်းမိူင်းႁဝ်းၶႃႈ ယႃႇပေတူၵ်းၸႂ်ၵူဝ်ႁႄၵၼ်သေၵမ်း။ ၸွမ်းၼင်ႇပေႃႇလသီႇၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁဝ်းၶႃႈမီးဝႆႉၼၼ်ႉ ပေႃးဝႃႈတၢင်ႇၸုမ်း ဢမ်ႇပိုတ်ႇၼႃႈသိုၵ်းၸူးဢွၼ်တၢင်းၼၼ်ႉ ပၢင်တိုၵ်းတိုၼ်းဢမ်ႇၵိူတ်ႇၶိုၼ်ႈယူႇယဝ်ႉ။ သမ်ႉထႅင်ႈလွင်ႈၼိုင်ႈ ၸွႆႈသူင်ႇၶၢဝ်ႇသၢၼ် လွင်ႈမၢၼ်ႇမႅၼ်ႈမႃးပၼ်ဢိတ်းၼိုင်ႈ ၼင်ႇႁိုဝ်လုၵ်ႈလၢၼ်ႁၵ်ႉသူၸဝ်ႈႁဝ်းၶႃႈ တေဢမ်ႇလႆႈတူၵ်းသုမ်းၽူႈၶဵၼ်ၼၼ်ႉၼႃႇ ႁဝ်းၶႃႈမုင်ႈမွင်းပီႈၼွင်ႉၵူၼ်းမိူင်းႁဝ်းၶႃႈ ပၼ်ႁႅင်းယူႇတႃႇသေႇယူႇယဝ်ႉဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လႅင်ႇၶၢဝ်ႇၼႂ်းပိုၼ်ႉတီႈ လၢတ်ႈမႃးဝႃႈ သိုၵ်းဢူၺ်းလီပွတ်းႁွင်ႇသၢမ်ၸုမ်းၼႆႉၼေႃႈ မႃးတေပဵၼ်တပ်ႉသိုၵ်း TNLA ၸုမ်းတႃႉၽူင်းၵျေႃႇၵေႃႈလီ တပ်ႉသိုၵ်း SSPP ဝၢၼ်ႈႁႆး ယဝ်ႉၵေႃႈ တပ်ႉသိုၵ်းယၶႅင်ႇ AA ဝႃႈၼႆၶႃႈ။ သၢမ်မူႇသၢမ်ၸုမ်း ႁူမ်ႈႁႅင်းၵၼ်သေ ၽိုၵ်းၽွၼ်ႉၵၢၼ်သိုၵ်း ၼႂ်းပိုၼ်ႉတီႈသီႇပေႃႉ ၵျွၵ်ႉမႄး ႁဵတ်းႁႂ်ႈပေႃႈမႄႈၵူၼ်းဝၢၼ်ႈၵူၼ်းမိူင်း လႆႈတူၵ်းၸႂ်တူင်ႉတိုၼ်ႇ ၵူဝ်ႁႄၵၼ်ၶႃႈ။ ၶၢဝ်းယၢမ်း ၵၢင်ၼႂ်ၸဝ်ႉ 7 မူင်းၼိုင်ႈၵမ်း ထိုင်မႃးၶၢဝ်းယၢမ်း ၵၢင်ဝၼ်း 10 မူင်း 20 မိၼိတ်ႉ ထႅင်ႈၼိုင်ႈၵမ်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢႆႇတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA ၼႆႉၼေႃႈ ၵေႃႈၶႂ်ႈၽၢၵ်ႇလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ယႃႇပေတူၵ်းၸႂ်ၵူဝ်ႁႄၼႆႉၼေႃႈ ၵေႃႈဝႃႈ သင်ဝႃႈတပ်ႉသိုၵ်းဢူၺ်းလီပွတ်းႁွင်ႇ ဢမ်ႇမႃးပိုတ်းယိုဝ်းတပ်ႉသိုၵ်း RCSS ဢွၼ်တၢင်း ပၢင်တိုၵ်းၵေႃႈ တေဢမ်ႇၵိူတ်ႇၶိုၼ်ႈလႆႈၼႆႉၼေႃႈ။ ၵွပ်ႈၼၼ် ၶႂ်ႈၽၢၵ်ႇလၢတ်ႈမႃးၸိူင်ႉၼႆၼေႃႈ ႁႂ်ႈပီႈၼွင်ႉၵူၼ်းမိူင်း ၸဝ်ႈၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉၼႂ်းပွတ်းတွၼ်ႈ သီႇပေႃႉ ၵျွၵ်ႉမႄး ၸိူဝ်းၼႆႉၶႃႈ ယႃႇပေတူၵ်းၸႂ်ၵူဝ်ႁႄၼႆႉၼေႃႈ ၵေႃႈဝႃႈ မၼ်းပဵၼ်သိုၵ်းဢူၺ်းလီပွတ်းႁွင်ႇ ၽိုၵ်းၽွၼ်ႉၵၢၼ်သိုၵ်း ၽိုတ်ႉယိုဝ်းၵွင်ႈယိုဝ်းမၢၵ်ႇၶဝ်လဵၼ်ႈၵူၺ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ ႁဝ်းမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ လွင်ႈၽူႈၶၢၼ်ပၢၵ်ႇ တပ်ႉသိုၵ်းမၢၼ်ႈ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း လၢတ်ႈတီႈသိုဝ်ႇၶၢဝ်ႇဝႃႈ တပ်ႉသိုၵ်းမၢၼ်ႈလၢတ်ႈဝႃႈ ယွၼ်ႉပၼ်ႁႃပၢင်လိူၵ်ႈတင်ႈသေ ဢမ်ႇသိမ်းဢႃႇၼႃႇ ဢၼ်ဝႃႈၼၼ်ႉ ဢမ်ႇလၢမ်းၶၢတ်ႈလႆႈၼႆယဝ်ႉ။ တပ်ႉသိုၵ်းမၢၼ်ႈလၢတ်ႈဝႃႈ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈ မိူဝ်ႈပီ 2020 ပူၼ်ႉမႃးၼၼ်ႉသေ သဵၼ်ႈမၢႆၶႅပ်းၵၢင်ၸႂ် မီးလွင်ႈၽိတ်းပိူင်ႈဝႆႉတင်းၼမ်လႄႈ သင်ဝႃႈလူင်ပွင်ၸိုင်ႈ NLD ဢမ်ႇၵႄႈလိတ်ႈပၼ်ႁႃ ပေႃးၼႆၸိုင် ယူႇတီႈတပ်ႉသိုၵ်းမၢၼ်ႈ တေဢမ်ႇသိမ်းဢႃႇၼႃႇ ဢၼ်ဝႃႈၼၼ်ႉ ဢမ်ႇဝႃႈလႆႈၼႆယဝ်ႉ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 2021 ၶႃႈ လိူၼ်ၵမ်မႂ်ႇ 14 ၶမ်ႈ ပီတႆး 2115 ၼီႈ ပၢင်သပ်းၸႅင်ႈၶၢဝ်ႇ တပ်ႉသိုၵ်းမၢၼ်ႈ ဢၼ်ၸတ်းႁဵတ်းတီႈၼေႇပျီႇတေႃႇၼၼ်ႉၼႃႇ သိုဝ်ႇၶၢဝ်ႇဢၼ်ၼိုင်ႈ တွင်ႈထၢမ်ဝႃႈ ၵဵဝ်ႇၵပ်းလွင်ႈပၼ်ႁႃၵၢၼ်လိူၵ်ႈတင်ႈသေ ၵူၼ်းမိူင်းမႆႈၸႂ်ဝႃႈ တပ်ႉသိုၵ်းမၢၼ်ႈ တေသိမ်းဢႃႇၼႃႇၼႆလႄႈ ယူႇတီႈတပ်ႉသိုၵ်းမၢၼ်ႈ တေဢမ်ႇသိမ်းဢႃႇၼႃႇ ဢၼ်ဝႃႈၼၼ်ႉၼႃႇ ၸွင်ႇတေဝႃႈလႆႈႁိုဝ်ၼႆသေ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း ၽၢႆႇပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈ တွပ်ႇလၢတ်ႈဝႃႈ ယူႇတီႈတပ်ႉသိုၵ်းမၢၼ်ႈ တေဢမ်ႇသိမ်းဢႃႇၼႃႇ ဢၼ်ဝႃႈၼၼ်ႉ ဢမ်ႇဝႃႈလႆႈၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ တပ်ႉသိုၵ်းမၢၼ်ႈ တေဢမ်ႇသိမ်းဢႃႇၼႃႇ ဢၼ်ဝႃႈၼၼ်ႉၼႃႇ ဢမ်ႇဝႃႈလႆႈ ယူႇတီႈတပ်ႉသိုၵ်းမၢၼ်ႈ တေႁဵတ်းသၢင်ႈၵႂႃႇ ၸွမ်းၼင်ႇမၢႆမီႈ ပိူင်ငဝ်ႈပိုင်းမိူင်းမီးၼၼ်ႉသေ ဢၼ်ႁဝ်းၶႃႈၶႂ်ႈလၢတ်ႈတႄႉ ယူႇတီႈတပ်ႉသိုၵ်းမၢၼ်ႈ တေဢဝ်ပုၼ်ႈၽွၼ်းၸိုင်ႈမိူင်းၼႆၵေႃႈဢမ်ႇဝႃႈ ဢမ်ႇဢဝ်ပုၼ်ႈၽွၼ်းၼႆၵေႃႈဢမ်ႇဝႃႈၼႆယဝ်ႉ။ ယၢမ်းၽွင်းတေႃႈလဵဝ် တပ်ႉသိုၵ်းမၢၼ်ႈ လႆႈၵူတ်ႇထတ်းတူၺ်း သဵၼ်ႈမၢႆၶႅပ်းၵၢင်ၸႂ် ၸႄႈဝဵင်းတႃႇ 300 ပၢႆသေ ၼႂ်းၼၼ်ႉ ထူပ်းႁၼ်ၶႅပ်းၵၢင်ၸႂ် ဢၼ်ဢမ်ႇၸွမ်းတြႃး မီး 8,600,000 ပၢႆယဝ်ႉလႄႈ ယူႇတီႈတပ်ႉသိုၵ်းမၢၼ်ႈ တိုၵ်းသူၼ်းႁႂ်ႈၽူႈမီးပုၼ်ႈၽွၼ်း ၽၢႆႇၵဵဝ်ႇၶွင်ႈၶဝ် ႁႂ်ႈၵႄႈလိတ်ႈပၼ် လွင်ႈသဵၼ်ႈမၢႆၶႅပ်းၵၢင်ၸႂ် ဢၼ်ဢမ်ႇၸွမ်းတြႃးၼၼ်ႉ ဝႃႈၼႆ။ ၸွမ်းၼင်ႇမၢႆမီႈ ပိူင်ငဝ်ႈပိုင်းမိူင်းမီးၼၼ်ႉၼႃႇ သင်ဝႃႈမီး ငဝ်းလၢႆးၶိုၵ်ႉၶၵ်ႉ မႃးယူႇတီႈၸွမ်ၸိုင်ႈ ႁွင်ႈၵၢၼ် ၽၢႆႇၵႅတ်ႇၶႄလႄႈ ၶွမ်ႇမသျိၼ်ႇ ႁူမ်ႇလူမ်ႈႁဵတ်းပၢင်ၵုမ်သေ လႆႈဢၢပ်ႈပၼ်ဢႃႇၼႃႇၸိုင်ႈမိူင်း တီႈတပ်ႉသိုၵ်းမၢၼ်ႈလႆႈယူႇ။ ၵူၺ်းၵႃႈ ပေႃးၸွမ်ၸိုင်ႈဢမ်ႇၽွမ်ႉ ဢမ်ႇလႆႈၸႂ်တႄႉ တေသိမ်းဢႃႇၼႃႇလႆႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇၶွင်တပ်ႉသိုၵ်းမၢၼ်ႈတေႃႇမၢၼ်ႈ တပ်ႉမၢၼ်ႈတေႃႇမၢၼ်ႈၼႆႉၼေႃႈ တပ်ႉသိုၵ်းမၢၼ်ႈၶႃႈ ၵေႃႈ ၽူႈသိုဝ်ႇၶၢဝ်ႇ သိုဝ်ႇၶၢဝ်ႇၼိုင်ႈၼႆႉၼေႃႈ ၵေႃႈထၢမ်ၼႂ်းပၢင်သပ်းၸႅင်ႈၶၢဝ်ႇ တီႈၼေႇပျီႇတေႃႇ မိူဝ်ႈဝႃးၼႆႉၼႆႉၼေႃႈ ဝၼ်းထီႉ 26 လိူၼ်ထူၼ်ႈ 1 2021 ၶႃႈ ထၢမ်ဝႃႈ မီးၶၢဝ်ႇလိုဝ်းဝႃႈ လွင်ႈပၢင်လိူၵ်ႈတင်ႈ 2020 ပူၼ်ႉမႃးၼၼ်ႉ ဢမ်ႇၸွမ်းတြႃး မီးလွင်ႈၽိတ်းပိူင်ႈၼႆလႄႈ ဢၼ်ၼႆႉၶႃႈ သင်ဝႃႈၽၢႆႇ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ႁိုဝ်ၽၢႆႇလူင်ပွင်ၸိုင်ႈ ဢမ်ႇၵႄႈၶႆပၼ်ႁႃၼႆ ငိၼ်းၶၢဝ်ႇမႃးဝႃႈ သိုၵ်းတပ်ႉမတမၢၼ်ႈ တေသိမ်းဢႃႇၼႃႇၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ မီးၶၢဝ်ႇမႃးဝႃႈၸိူင်ႉၼၼ်သေလႄႈ ၽူႈသိုဝ်ႇၶၢဝ်ႇ ၶၢဝ်ႇၼိုင်ႈၵေႃႈ ထၢမ်ၵႂႃႇဝႃႈ ၸွင်ႇမၼ်းမၢၼ်ႇမႅၼ်ႈတႄႉယူႇၶႃႈႁႃႉ၊ ၸွင်ႇမၼ်းၸႂ်ႈယူႇၶႃႈႁႃႉ လွင်ႈဝႃႈ တပ်ႉမတမၢၼ်ႈ တေသိမ်းဢႃႇၼႃႇ လူင်ပွင်ၸိုင်ႈ ဢၼ်ဝႃႈၼၼ်ႉ။ ၵမ်းၼႆႉ ဢၼ်ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇ တပ်ႉသိုၵ်းမၢၼ်ႈၵေႃႈ လၢတ်ႈဝႃႈ ဢမ်ႇလၢမ်းၶၢတ်ႈလႆႈၼႆၶႃႈ လွင်ႈဝႃႈ သိုၵ်းမၢၼ်ႈ တေသိမ်းဢႃႇၼႃႇယူႇႁႃႉ ဢမ်ႇၼၼ် တေဢမ်ႇသိမ်းဢႃႇၼႃႇႁႃႉ ၵေႃႈၸၢင်ႈပဵၼ်လႆႈ ပဵၼ်ၵႂႃႇလႆႈတင်းသွင်လွင်ႈ ယဝ်ႉၵေႃႈ သွင်တၢင်းၼႆၼေႃႈ။ သိုၵ်းမၢၼ်ႈ တေသိမ်းဢႃႇၼႃႇ ဢဝ်တီႈလူင်ပွင်ၸိုင်ႈ ၵေႃႈၸၢင်ႈပဵၼ်လႆႈၶႃႈ။ ဢမ်ႇၼၼ် သိုၵ်းမၢၼ်ႈ တေဢမ်ႇသိမ်းဢႃႇၼႃႇ ၵေႃႈသမ်ႉပဵၼ်လႆႈမိူၼ်ၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵေႃႈဢမ်ႇလူဝ်ႇလႆႈမႆႈၸႂ်ယဝ်ႉၼႆၼေႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ သိမ်းဢႃႇၼႃႇၵႂႃႇ ၵူၼ်းမိူင်းတႆးႁဝ်းၶႃႈ ၵေႃႈယူႇမိူၼ်ၼႆၵူၺ်းၶႃႈ။ သိုၵ်းတပ်ႉမတမၢၼ်ႈ ဢမ်ႇသိမ်းဢႃႇၼႃႇ လူင်ပွင်ၸိုင်ႈၵေႃႈပဵၼ်မၢၼ်ႈၵူၺ်းၼႆၼေႃႈ။ သိမ်းဢႃႇၼႃႇၵေႃႈပဵၼ်မၢၼ်ႈ ဢမ်ႇသိမ်းဢႃႇၼႃႇၵေႃႈပဵၼ်မၢၼ်ႈၶႃႈ။ သင်ဝႃႈတႆးႁဝ်းသိမ်းဢႃႇၼႃႇမိူဝ်ႈလႂ်ၼၼ်ႉၶႃႈ မိူင်းတႆးႁဝ်းၶႃႈ တေလႆႈယူႇၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်းထႅင်ႈယဝ်ႉၶႃႈ။ သင်ဝႃႈတႆးႁဝ်းသိမ်းလႆႈဢႃႇၼႃႇၼႆၼေႃႈ သင်ဝႃႈတပ်ႉသိုၵ်းမၢၼ်ႈသိမ်းဢႃႇၼႃႇ ဢဝ်တီႈလူင်ပွင်ၸိုင်ႈမၢၼ်ႈ ဢၼ်ၼႆႉမၼ်းပွင်ႇဝႃႈ မၢၼ်ႈမိူၼ်ၵၼ် သိမ်းဢႃႇၼႃႇၵၼ်ၶိုၼ်းၵူၺ်းၶႃႈ။ ၵူၼ်းတႆးႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသႅၼ်လွႆၸိုင်ႈတႆးၵေႃႈ တေဢမ်ႇလႆႈၽွၼ်းလီၽွၼ်းၸႃႉသင်ၼႆၼေႃႈ။ ၵွပ်ႈဝႃႈ မိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈၵေႃႈ တေလႆႈႁၼ်မႃး ပၢၼ်သိုပ်ႇပၢၼ် သိုၵ်းမၢၼ်ႈယၢမ်ႈသိမ်းဢႃႇၼႃႇဢဝ် တီႈလူင်ပွင်ၸိုင်ႈၵေႃႈ ယၢမ်ႈမီးမႃးယဝ်ႉမိူၼ်ၵၼ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇႁူႉဝႃႈ လွင်ႈတၢင်း တေပဵၼ်ၵႂႃႇၸိူင်ႉႁိုဝ်ၼႆၼေႃႈ။ ႁဝ်းၶႃႈ ဢွၼ်ၵၼ် ပႂ်ႉထွမ်ႇတူၺ်း ၶၢဝ်ႇတူၺ်းငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ၶေႃႈၶၢဝ်ႇထီႉသၢမ်ၼႆၼေႃႈ။ ၽၢႆႇဢုပ်ႉပိူင်ႇ ၸႄႈဝဵင်းသီႇပေႃႉ ႁွင်ႉၽူႈဢွၼ်ႁူဝ် လူင်းလၢႆးမိုဝ်း သၢၼ်ၶတ်းၽၢႆၼမ်ႉတူႈ ၵႂႃႇတွင်ႈထၢမ်တီႈလုမ်း ၵဵဝ်ႇလူၺ်ႈလွင်ႈၵူၼ်းမိူင်း 2000 ပၢႆ ဢၼ်ယူႇၼႂ်း သီႇၸႄႈဝဵင်း မိူင်းတႆးပွတ်းႁွင်ႇ ႁူမ်ႈၵၼ်လူင်းလၢႆးမိုဝ်း သၢၼ်ၶတ်းလွင်ႈၵေႃႇသၢင်ႈၽၢႆ လႄႈ ႁႂ်ႈၸွႆႈၵိုတ်းပၼ် ၶူင်းၵၢၼ်သၢင်ႈၽၢႆ ၼိူဝ်မႄႈၼမ်ႉတူႈၼၼ်ႉသေ ယိုၼ်ႈလိၵ်ႈထိုင် ၽူႈၵိူဝ်းၵုမ်ၸိုင်ႈမိူင်း ဢွင်ႇသၢၼ်းသူႉၵျီႇ လႄႈ ၽၢႆႇဢုပ်ႉပိူင်ႇ ၸႄႈဝဵင်းသီႇပေႃႉ ႁွင်ႉဢဝ်ၽူႈဢွၼ်ႁူဝ် လူင်းလၢႆးမိုဝ်း သၢၼ်ၶတ်းၽၢႆၼမ်ႉတူႈၼၼ်ႉ ၵႂႃႇတွင်ႈထၢမ်တီႈလုမ်းၼႆယဝ်ႉ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 1 2021 ၶႃႈ လိူၼ်ၵမ်မႂ်ႇ 13 ၶမ်ႈ ပီတႆး 2115 ၼီႈ ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇ ၸႄႈဝဵင်းသီႇပေႃႉ ႁွင်ႉဢဝ်ၽူႈဢွၼ်ႁူဝ် လူင်းလၢႆးမိုဝ်း သၢၼ်ၶတ်း လွင်ႈၵေႃႇသၢင်ႈၽၢႆ ၼိူဝ်မႄႈၼမ်ႉတူႈ သီႇၵေႃႉ ၵႂႃႇတီႈလုမ်းဢုပ်ႉပိူင်ႇ ၸႄႈဝဵင်းသီႇပေႃႉၼႆယဝ်ႉ။ ၼႂ်းၼၼ်ႉ ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇ ၸႄႈဝဵင်းသီႇပေႃႉ ၽၢႆႇၵူတ်ႇထတ်း ၵူၼ်းၶဝ်ႈဢွၵ်ႇမိူင်း လႄႈ ၽၢႆႇၵေႃႇသၢင်ႈၽၢႆ ႁူမ်ႈတင်းမူတ်း မီးပႅတ်ႇၵေႃႉၼႆယဝ်ႉ။ ၽၢႆႇဢုပ်ႉပိူင်ႇၶဝ် ဝႃႈတွင်ႈထၢမ်ၵႂႃႇ လွင်ႈဢၼ်လႆႈယိုၼ်ႈသၢၼ်ၶတ်း လွင်ႈၵေႃႇသၢင်ႈၽၢႆ ၼိူဝ်မႄႈၼမ်ႉတူႈ ထိုင်ၽူႈၵိူဝ်းၵုမ်ၸိုင်ႈမိူင်း ဢွင်ႇသၢၼ်းသူႉၵျီႇ ႁူဝ်ယွႆႈၶေႃႈမုၼ်း လွင်ႈၵေႃႇသၢင်ႈၽၢႆ ၽွၼ်းလီၽွၼ်းၸႃႉ လွင်ႈၵေႃႇသၢင်ႈၽၢႆ လႄႈ လွင်ႈတုမ်ႉတိူဝ်ႉယွၼ်ႈထိုင် ၵူၼ်းမိူင်းၼႂ်းပိုၼ်ႉတီႈ ၸိူင်ႉႁိုဝ် ၸႃႉၵႂႃႇၸိူဝ်းၼႆႉ ဝႃႈၼႆ။ လွင်ႈဢၼ်တွင်ႈထၢမ်ၸိူဝ်းၼၼ်ႉၵေႃႈဝႃႈ ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇ ၸႄႈဝဵင်းသီႇပေႃႉ တေၶိုၼ်းသိုပ်ႇသူင်ႇထိုင်ပၼ် ႁွင်ႈၵၢၼ် ၸိူဝ်းဢၼ်ၵဵဝ်ႇၶွင်ႈ ၵူႈတီႈတီႈၵႂႃႇ တေႃႇထိုင်လုမ်းၽူႈၵိူဝ်းၵုမ်ၸိုင်ႈမိူင်း ယူႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ယွၼ်ႉပိူဝ်ႈ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 10 ၼႆႉၼေႃႈ 2020 ပူၼ်ႉမႃးၼၼ်ႉၼႃႇ ၵူၼ်းဝၢၼ်ႈၸိူဝ်းတေ ၺႃးလွင်ႈတုမ်ႉတိူဝ်ႉ ယွၼ်ႉႁဵတ်းၽၢႆၾႆးၾႃႉ ၼိူဝ်မႄႈၼမ်ႉတူႈ မွၵ်ႈ 2000 ၵေႃႉ ဢၼ်ယူႇသၢင်ႈသဝ်း ၼႂ်းၸႄႈဝဵင်းသီႇပေႃႉ ၼမ်ႉတူႈ ၵျွၵ်ႉမႄး လႄႈ လႃႈသဵဝ်ႈ မိူင်းတႆးပွတ်းႁွင်ႇ လႆႈႁူမ်ႈၵၼ် လူင်းလၢႆးမိုဝ်း ယိုၼ်ႈလိၵ်ႈ ထိုင်ဢွင်ႇသၢၼ်းသူႉၵျီႇဝႃႈ ႁႂ်ႈလႆႈၵိုတ်းယိုတ်းပၼ် ၶူင်းၵၢၼ်သၢင်ႈၽၢႆ သၢမ်တီႈ ၼိူဝ်မႄႈၼမ်ႉတူႈၼၼ်ႉ ၼႆယဝ်ႉ။ ၽၢႆႇၽူႈဢွၼ်ႁူဝ်သီႇၵေႃႉ ဢၼ်ဢွၼ်လူင်းလၢႆးမိုဝ်း သၢၼ်ၶတ်းၽၢႆၼမ်ႉတူႈ လႆႈတိုၵ်းသူၼ်း ၽၢႆႇဢုပ်ႉပိူင်ႇ ၸႄႈဝဵင်းသီႇပေႃႉဝႃႈ ႁဝ်းဢမ်ႇၶႂ်ႈႁႂ်ႈသၢင်ႈၽၢႆ ၼိူဝ်မႄႈၼမ်ႉတူႈ၊ ႁဝ်းဢမ်ႇႁၼ်လီၸွမ်း လွင်ႈတေလႆႈၶၢႆႉဝၢၼ်ႈလႄႈ ဢၼ်ႁဝ်းၶႂ်ႈလႆႈၼၼ်ႉၼႃႇ ပဵၼ်လွင်ႈငမ်းယဵၼ် ၼႂ်းပိုၼ်ႉတီႈႁဝ်းၵူၺ်း ၸဵမ်ၸိူဝ်းၼႆႉ ဝႃႈၼႆ။ မိူဝ်ႈၽွင်းတွင်ႈထၢမ်ၵၼ်ယူႇၼၼ်ႉၵေႃႈဝႃႈ ၽၢႆႇၽူႈဢွၼ်ႁူဝ်သီႇၵေႃႉ လႆႈထၢမ်ပႃး လွင်ႈၽိုၼ်လိၵ်ႈ ဢၼ်ယိုၼ်ႈထိုင် ဢွင်ႇသၢၼ်းသူႉၵျီႇၼၼ်ႉယူႇ၊ ၵူၺ်းၵႃႈ တၢင်းၽၢႆႇဢုပ်ႉပိူင်ႇ ၸႄႈဝဵင်းၶဝ် ဢမ်ႇတွပ်ႇလၢတ်ႈသင် ဝႃႈၼႆ။ ၽၢႆၼိူဝ်မႄႈၼမ်ႉတူႈ သၢမ်တီႈ ဢၼ်ၵူၼ်းမိူင်းၶဝ် လူင်းလၢႆးမိုဝ်းသၢၼ်ၶတ်းၵႂႃႇၼၼ်ႉၼႃႇ ပဵၼ်တီႈ ယေးယႂႃႇ တွၼ်ႈၵၢင် ဢၼ်တေႁဵတ်းဢွၵ်ႇႁႅင်းၾႆးၾႃႉ 735 မႅၵ်ႉၵႃႇဝတ်ႉ၊ ၽူႈလူင်းတိုၼ်းပဵၼ် ၶွမ်ႇပၼီႇ SNPOWER ယူႇပႃႈတႂ်ႈလူင်ပွင်ၸိုင်ႈမိူင်းၼေႃႇဝေး။ ၽၢႆယေးယႂႃႇ တွၼ်ႈၼိူဝ် ဢၼ်တေႁဵတ်းဢွၵ်ႇႁႅင်းၾႆးၾႃႉ 280 မႅၵ်ႉၵႃႇဝတ်ႉ၊ ၽူႈလူင်းတိုၼ်းလၢင်း ပဵၼ်ၶွမ်ႇပၼီႇၶႄႇ၊ ၵျပၢၼ်ႇ၊ သဝိတ်ႉသႃႇလႅၼ်ႇ လႄႈ ၾရင်ႇသဵတ်ႈ။ သၢမ် ပဵၼ်ၽၢႆၼမ်ႉတူႈ သီႇပေႃႉ ဢၼ်တေႁဵတ်းဢွၵ်ႇႁႅင်းၾႆးၾႃႉ 210 မႅၵ်ႉၵႃႇဝတ်ႉ၊ ၽူႈလူင်းတိုၼ်းလၢင်းပဵၼ်ၶွမ်ႇပၼီႇ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တေမီးၶွမ်ႇပၼီႇ လၢႆဝၢၼ်ႈလၢႆမိူင်း ဢမ်ႇဝႃႈတေပဵၼ်ၶွမ်ႇပၼီႇမိူင်းၼေႃႇဝေး ယဝ်ႉၵေႃႈ မိူင်းၶႄႇ မိူင်းၵျပၢၼ်ႇ မိူင်းၾရင်ႇသဵတ်ႈ သဝိတ်ႉသလႅၼ်ႇ ၸႃႉၵႂႃႇၸိူဝ်းၼႆႉၶႃႈ တေမႃးလူင်းတိုၼ်းလၢင်း တႃႇတေႁဵတ်းၽၢႆ ၼိူဝ်မႄႈၼမ်ႉတူႈ ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈ ဢမ်ႇဝႃႈတေပဵၼ် သီႇပေႃႉ ၼမ်ႉတူႈ ၵျွၵ်ႉမႄး ၸႃႉၵႂႃႇလႆႈ ၸႃႉၵႂႃႇၸိူဝ်းၼႆႉၶႃႈ သၢမ်ဢွင်ႈတီႈၼႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်း လႆႈလူင်းလၢႆးမိုဝ်းၵၼ် 2000 ၵေႃႉသေလႄႈ ယိုၼ်ႈၽိုၼ်လိၵ်ႈၶတ်းၶၢၼ်ႉ ထိုင်တီႈ ၽူႈၵိူဝ်းၵုမ်ၸိုင်ႈမိူင်း ၼၢင်းဢွင်ႇသၢၼ်းသုၵျီႇ ပႃႇတီႇၼူၵ်ႉယုင်းၼႆႉၼေႃႈ ဢၼ်ပဵၼ်လူင်ပွင်ၸိုင်ႈယူႇယၢမ်းလဵဝ် ဢၼ်ၼႆႉၶႃႈ။ ဢၼ်ၼႆႉၵေႃႈ ၽၢႆႇဢုပ်ႉပိူင်ႇၸႄႈဝဵင်းသီႇပေႃႉ ႁွင်ႉ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢၼ်ပဵၼ်ၽူႈဢွၼ်ႁူဝ်လူင်းလၢႆးမိုဝ်း ၶတ်းၶၢၼ်ႉၼႆႉၼေႃႈ လွင်ႈတႃႇတေၵေႃႇသၢင်ႈၾႆးၾႃႉ ၼိူဝ်မႄႈၼမ်ႉတူႈၼႆႉၼေႃႈ သၢမ်ဢွင်ႈတီႈၼႆႉၼေႃႈ ဢမ်ႇဝႃႈတေပဵၼ် ၼမ်ႉတူႈ သီႇပေႃႉ ၵျွၵ်ႉမႄး ၸႃႉၵႂႃႇၸိူဝ်းၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇၶႂ်ႈၵေႃႇသၢင်ႈၽၢႆၼႆႉၼေႃႈ ၵေႃႈဝႃႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈတႄႉၵေႃႈ တေဢမ်ႇလႆႈၽွၼ်းလီသင်ၼႆႉၼေႃႈ။ ၵၢၼ်ႁဵတ်းၵေႃႇသၢင်ႈၽၢႆၵေႃႈ မီးပၼ်ႁႃတင်းၼမ်ၶႃႈ။ ၵွပ်ႈၼၼ် ၵူၼ်းဝၢၼ်ႈၵူၼ်းမိူင်း ဢမ်ႇၶႂ်ႈပၼ်ႁဵတ်းၼႆႉၼေႃႈ။ ၽႂ်သမ်ႉတေလႆႈၽွၼ်းလီၽွၼ်းၸႃႉၼႆၵေႃႈ ပဵၼ်ၸဝ်ႈၶွင်ၶွမ်ႇပၼီႇၶႃႈ။ ၶၢႆၾႆးၾႃႉၵႂႃႇမိူင်းလႂ်ၵေႃႈလႆႈၶႃႈ။ သင်ဝႃႈၶဝ်ႁဵတ်းၽၢႆၾႆးၾႃႉ ယဝ်ႉတူဝ်ႈလီငၢမ်း ဢမ်ႇဝႃႈၶႂ်ႈၶၢႆၵႂႃႇမိူင်းၶႄႇ ဢမ်ႇဝႃႈၶႂ်ႈၶၢႆမႃးမိူင်းထႆး ဢမ်ႇဝႃႈၶႂ်ႈၶၢႆၵႂႃႇမိူင်းလၢဝ်း ၵႂႃႇမိူင်းတီႈၸမ် ႁိမ်းႁွမ်းမိူင်းမၢၼ်ႈၼၼ်ႉလႆႈၵူႈတီႈၼႆႉၼေႃႈ။ ၵွပ်ႈၼၼ် ၵူၼ်းဢၼ်တေလႆႈၽွၼ်းလီၵေႃႈ ပဵၼ်လူင်ပွင်ၸိုင်ႈမၢၼ်ႈလႄႈ ၶွမ်ႇပၼီႇၵူၺ်းၼႆႉၼေႃႈ။ ပေႃႈမႄႈပီႈၼွင်ႉၵူၼ်းမိူင်း တေဢမ်ႇမီးၽွၼ်းလီသင်ၶႃႈ လိူဝ်သေၽွၼ်းၸႃႉၵူၺ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ လွင်ႈတၢင်းတေပဵၼ်ၵႂႃႇၸိူင်ႉႁိုဝ် ဢၼ်ၼႆႉ ႁဝ်းၶႃႈၵေႃႈ ပႆႇလၢမ်းၶၢတ်ႈလႆႈၼႆႉၼေႃႈ။ တွင်းပႂ်ႉ ထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ ဝႃႈလွင်ႈတၢင်းတေပဵၼ်ၸိူင်ႉႁိုဝ် ၽၢႆသၢမ်ဢွင်ႈတီႈ တေၵေႃႇသၢင်ႈတီႈၼႂ်းဝဵင်းသီႇပေႃႉၼႆႉၼေႃႈ ၸိုင်ႈတႆးပွတ်းႁွင်ႇၼၼ်ႉ တေၵေႃႇသၢင်ႈလႆႈယူႇၶႃႈ ဢမ်ႇၼၼ် ၶဝ်တေၵိုတ်းလိုဝ်ႈၵႂႃႇၼႆႉၼေႃႈ။ ဢၼ်ၼႆႉၵေႃႈ မီးယူႇသွင်လွင်ႈၵူၺ်း။ ပီႈၼွင်ႉၸဝ်ႈၵႃႈမိူင်းသၼ်လွႆၸိုင်ႈတႆးၵေႃႈ ၵွႆႈထွမ်ႇတူၺ်းၶၢဝ်ႇတူၺ်းငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၶၢဝ်ႇၶၢဝ်ႇၸၢႆးယွတ်ႈၼုမ်ႇၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ။ ၼင်ႇႁိုဝ်ၽူႈသွင်ႇထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈထွမ်ႇလႆႈငိၼ်းၵၼ်ၵႂႃႇ ၵူႈဝၢၼ်ႈၵူႈမိူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။